ၼိုင်ႈ တေၶႂ်ႈၼႄပၼ် ၶိူဝ်းယႃႇၸဝၢင်ႇ ၸဝ်ႈဢုပၶုတ်ႉ ဢုပၶုတ်ႉတထဵၼ်ၼႃႇ ၽြႃးဢုပၶုတ်ႉ ယဝ်ႉၵေႃႈ ပဵၼ်ရႁၢၼ်းတႃႇ ၽြႃးပဵၼ်ၸဝ်ႈ သီႇပႃးတၢႆဢမ်ႇၼဝ်ႈ သီႇပႃးထဝ်ႈဢမ်ႇတၢႆၼၼ်ႉ မႁႃႇၵတ်ႉသပထဵၼ်ၸဝ်ႈ သီႇၸဝ်ႈသီႇပႃးၼၼ်ႉ သီႇပႃးတၢႆဢမ်ႇၼဝ်ႈ သီႇပႃးထဝ်ႈဢမ်ႇတၢႆ ၼႂ်းမိူင်းၵုၼ်ၸမ်ႇပူဝ်ႇၼႆႉ ပဵၼ်ၸဝ်ႈဢုပၶုတ်ႉတထေရ။ ၸဝ်ႈဢုပၶုတ်ႉတထေရၼႆႉၵေႃႈ ပိူဝ်ႈဝႃႈ လၢႆသႅၼ်ၵမ်ႇၽႃႇပွင်းမႃးၼၼ်ႉၼႆႉ ၼႂ်းယႃႇၸဝၢင်ႇပိုၼ်းၼႆႉ မီးဝႆႉ ၵွပ်ႈပိူဝ်ႈဝႃႈ မၼ်းၸဝ်ႈလႆႈသၢင်ႈပႃႇရမီႇၵုသူဝ်ႇမႃးၼမ်ၼႃႇ မီးၽဝၸၢတ်ႈၼိုင်ႈ မိူဝ်ႈလၢႆသႅၼ်ၵမ်ႇၽႃႇပွင်းမႃးၼၼ်ႉ ၸဝ်ႈမႁႃႇဢုပၶုတ်ႉတထဵၼ်ၼႆႉ ၵိူတ်ႇမႃးပဵၼ်ၸိူဝ်ႉၶိူဝ်းပုင်ႇၼႃး ပဵၼ်ၽႃႇမၼပုင်ႇၼႃးသေလႄႈ သမ်ႉပဵၼ်လၢၵ်ႈထၢၵ်ႈ ၽြႃးပဵၼ်ၸဝ်ႈ ပတုမုတ်ႉတရ။ မိူဝ်ႈယၢမ်းၼၼ်ႉ ၽြႃးပဵၼ်ၸဝ်ႈ ပတုမုတ်ႉတရ ႁိုင်ၼႃႇ။ ၵမ်းၼႆႉမႃးၼႆႉ မီးဢတႃႇမိူဝ်ႈၼိုင်ႈဝၼ်းၼိုင်ႈ ၵႂႃႇသုင်းၶဝ်ႈတီႈႁိူၼ်းမႄႈမၼ်းၸဝ်ႈၼႆႉ ပဵၼ်ၵူၼ်းမေႃဢၼွင်းဢၼႃႇပိူၼ်ႈ ၵႂႃႇတုင်းသွမ်းႁိူၼ်းပိူၼ်ႈ ၵႂႃႇသုင်းၶဝ်ႈတီႈႁိူၼ်းမႄႈ ၵူႈဝၼ်းၵူႈဝၼ်းၼႃႇ။ မီးတႃႇဝၼ်းၼိုင်ႈ မၼ်းၸဝ်ႈဢုပၶုတ်ႉ ၸဝ်ႈသၢင်ႇဢုပၶုတ်ႉၼႆႉ ၵႂႃႇတုင်း ၵႂႃႇႁပ်ႉၶဝ်ႈသွမ်းတီႈႁိူၼ်းမႄႈမႃးယဝ်ႉ ပွၵ်ႈမႃးၵၢင်တၢင်းဢႃႈ ၽိူဝ်ႇမႃးၽႅဝ်ၵၢင်တၢင်း သမ်ႉမႃးယၢမ်းမႃး မႃမႄႈ မႃမႄႈတႃမွတ်ႇ မႃမႄႈတႃမွတ်ႇ သမ်ႉမီးလုၵ်ႈဢွၼ်ႇသီႇႁႃႈတူဝ် မႄႈမၼ်းၵေႃႈတႃမွတ်ႇ လုၵ်ႈဢွၼ်ႇမၼ်းၵေႃႈတႃမွတ်ႇ သီႇႁႃႈတူဝ် မၼ်းမီးဝူတ်ႈဝႆႉ မႃတႃမွတ်ႇၼၼ်ႉ သွၵ်ႈႁႂ်ႈတဝ် သွၵ်ႈၵိၼ်ၸွမ်းၶၢင်ႈတၢင်းၼၼ်ႉ။ ၸဝ်ႈမႁႃႇဢုပၶုတ်ႉတထဵၼ်ၼႃႇ မိူဝ်ႈယၢမ်းၼၼ်ႉ ပဵၼ်ဢုပၶုတ်ႉ ၸဝ်ႈသၢင်ႇပဵၼ်ဢလွင်းယူႇ ယင်းပဵၼ်ဢလွင်း မႃးႁၼ်သႃႇ ဢလူဝ်း သူၼႆႉၵေႃႈ မႃၸိူဝ်းၼႆႉ သူပဵၼ်မႅင်းမီးဝူတ်ႈၼႃႇ မႄႈၵေႃႈတႃမွတ်ႇ လုၵ်ႈၵေႃႈတႃမွတ်ႇ သီႇႁႃႈတူဝ် ၵဝ်ၵေႃႈဢဵၼ်လူသူၼႃႇၼႃႇ သွၵ်ႈတဝ်ၵိၼ် တၢင်းၵိၼ်ၸွမ်းတၢင်းၼႆႉ ၵဝ်ၵေႃႈမီးတၢင်းၵိၼ်သင်မႃး တၢင်းၵိၼ်သမ်ႉယူႇၼႂ်းတွင်ႉၵဝ်ၼႆႉ ၵဝ်တေႁိုဝ်လႃႇၼႆ မၼ်းၸင်ႇမႃးၸူၵ်းၶေႃး ဢထိထၢၼ်ႇၼႆႉ ၸူၵ်းၶေႃးႁၢၵ်ႈ ၸူၵ်းၶေႃးႁၢၵ်ႈပၼ်မႃၵိၼ်ၼႃႇ ၸူၵ်းၶေႃးႁၢၵ်ႈၵၼ်လႄႈ ပၼ်မႃၵိၼ် လူၺ်ႈတေၸေႃႇဢၼုၽေႃႇၼႃးပုၼ်ၼၼ်ႉ ၵဝ်ၶႃႈလႆႈလူႇလႆႈတၢၼ်းႁၢၵ်ႈပၼ်မႃၵိၼ်ၼႆႉ ႁႂ်ႈၵဝ်ၶႃႈလႆႈမီးတေၸေႃႇဢၼုၽေႃႇ ႁိူင်းပိူင်းသႂ် မိူၼ်သၢႆလိူၼ်သၢႆဝၼ်း ႁႂ်ႈၵဝ်ၶႃႈလႆႈပဵၼ်ၸဝ်ႈရႁၼ်းတႃႇ ၸဝ်ႈပႃးၼိုင်ႈ ႁႂ်ႈလႆႈမီးသုမီးလၢပ်ႈ မီးမဵတ်ႉတႃႇ ၼိူဝ်ဝိၼႄးသတ်ႉတဝႃႇတင်းသဵင်ႈၼႆႉ ၵေႃႈလႆႈမႃၼႆႉ ၵိၼ်ၼႆယဝ်ႉၼႆၵေႃႈ မၼ်းၵေႃႈၸူမ်းၸူမ်းသိူဝ်းသိူဝ်းလႄႈ ပွၵ်ႈမိူဝ်းတီႈဝတ်ႉတီႈၵျွင်း ယူႇပေႃးၼၢၼ်းၼႆႉ လႆႈလွၼ်ႇၵႂႃႇ မူတ်းသဵင်ႈဢႃႇယုဢသၢၵ်ႈၼႆႉ တၢႆၵႂႃႇၵိူတ်ႇၼိူဝ်ၸၼ်ႉၽႃႉတႃႇဝတိင်ႇသႃႇ လွင်ႈလွင်ႈလႆလႆ ၵိူတ်ႇၵိူတ်ႇတၢႆတၢႆမႃးတိၵ်းတိၵ်း လၢႆသႅၼ်ၵမ်ႇၽႃႇပွင်းမႃး ထိုင်မႃးလၢၵ်ႈထၢၵ်ႈၽြႃးပဵၼ်ၸဝ်ႈၵေႃးတမႁဝ်းၼႆႉၼႆႉ ၸဝ်ႈဢုပၶုတ်ႉတထဵၼ်ၼႆႉ မႃးၵိူတ်ႇပဵၼ်လုၵ်ႈပႃဝႃႈ ဢမ်ႇၸႂ်ႈၵိူတ်ႇပဵၼ်လုၵ်ႈၵူၼ်းၼႃႇ တွင်းဝႆႉလီလီဢႃႈ။ ဢုပၶုတ်ႉတထဵၼ် ၵိူတ်ႇပဵၼ်လုၵ်ႈပႃ ၵိူတ်ႇပဵၼ်လုၵ်ႈပႃၶမ်း ယူႇၼႂ်းႁွင်ႈၼမ်ႉဢၸိရဝတီႇ ၵိူတ်ႇပဵၼ်လုၵ်ႈပႃၶမ်း ယူႇၼႂ်းႁွင်ႈၼမ်ႉဢၸိရဝတီႇၼႆႉ ႁဵတ်းလႄႈဝႃႈၼၼ်ၼႆႉ ၽီသူင်ၽီမၢၼ်း မီးဢတႃႇမိူဝ်ႈၼိုင်ႈဝၼ်းၼိုင်ႈ ၽီသူင်ၽီမၢၼ်း မႃးၸီႉၼႃႈတမ်တႃ ဝႃႈၽြႃးပဵၼ်ၸဝ်ႈ ပဵၼ်ၵူၼ်းၽူႈမႄႈ ပဵၼ်ၵူၼ်းၽူႈမႄႈလူင်ဝႃႈ မႃးဝႃႈၸိူင်ႉၼႆ ၽြႃးပဵၼ်ၸဝ်ႈၵေႃႈ ၸင်ႇပျႃးၽုင်းတၶူဝ်း ၼႄပၼ် ၵဝ်ဢမ်ႇၸႂ်ႈပဵၼ်ၵူၼ်းၽူႈမႄႈ ၵဝ်ပဵၼ်ၸၢႆးဢႃႇသႃႇၼီႇ ဢၼ်ၸႅတ်ႈဢၼ်ၸၢင်ႇ ၸင်ႇၼႄပၼ်ၽီသူင်ၽီမၢၼ်း ဢင်ႇၵႃႇလၵ်ႉၶၼႃႇ ပိတ်ႉၸလၵ်ႉၶၼႃႇ ၵူႈသမ်ႇသႅၼ်းပိူင် ၼႄပၼ်မၼ်းၼႆႉ ၽီသူင်ၽီမၢၼ်းႁၼ်ယဝ်ႉ မၼ်းၵူဝ် ၵူဝ်ၸဝ်ႈၽြႃးလႄႈ မၼ်းၵေႃႈပၢႆႈမႅပ်ႇပၢႆႈၵႂႃႇၵမ်းလဵဝ်။ မုၼ်သုင်ၶမ်းၽြႃးပဵၼ်ၸဝ်ႈ မဵတ်ႉတႃႇပၼ်ၸိူဝ်းၼၼ်ႉၼႆႉ ဢထိထၢၼ်ႇ ဢဝ်ပိတ်ႉၸ ဢၼ်ပဵၼ်ၵူၼ်းၸၢႆးၼၼ်ႉ ပဵၼ်ဢႃႇသႃႇၼီႇၼၼ်ႉ သႂ်ႇၼႂ်းၽႃႇသပိတ်ႈၼႆႉ ၵႂႃႇပၼ်ၸဝ်ႈဢႃႇၼၼ်ႇတႃႇ ဝႃႈတႄႉ ၽြႃးပဵၼ်ၸဝ်ႈ မုၼ်ၼမ်ႉလၢႆးၼႆႉၵေႃႈ ႁႂ်ႈထူမ်ႇၼမ်ႉလၢႆးၼႆႉ ပဵၼ်ပိတ်ႉၸလႃႈ။ ဢဝ်ၼမ်ႉလၢႆးၽြႃးပဵၼ်ၸဝ်ႈၼႆႉ သႂ်ႇၼႂ်းၽႃႇသပိတ်ႈၼႆႉ ၵႂႃႇထွၵ်ႇတူၵ်းၼမ်ႉ ၸဝ်ႈဢႃႇၼၼ်ႇတႃႇ ဢဝ်ၵႂႃႇထွၵ်ႇတူၵ်းၼမ်ႉလႄႈၼႆႉ ၵႂႃႇထွၵ်ႇတူၵ်းၼမ်ႉ ၽိူဝ်ႇထွၵ်ႇတူၵ်းၼမ်ႉၼႆႉ ပႃၼႆႉ မႃးဢူမ်ဢဝ်ၼမ်ႉလၢႆး ၼမ်ႉၶီႈတိူဝ်ႇ ၽြႃးပဵၼ်ၸဝ်ႈၼႆႉ ၼမ်ႉလၢႆး ၼမ်ႉၶီႈတိူဝ်ႇ ၽြႃးပဵၼ်ၸဝ်ႈၼႆႉ ယဝ်ႉၼႆၵေႃႈ ပႃၼႆႉ ၸင်ႇပႃးသၼ်ႇထေႇ ပႃးသၼ်ႇထေႇ လၢႆလၢႆလိူၼ်မူတ်း ပႃၼႆႉ ပႃး 3 လိူၼ်ၼႆႉ 2 လိူၼ်မူတ်း 3 လိူၼ်ယဝ်ႉ။ ပေႃးႁိုင်ပေႃးၼၢၼ်းၼႆႉ မီးလုၵ်ႈဢွၼ်ႇယူႇၼႂ်းတွင်ႉ သမ်ႉပဵၼ်ၵူၼ်းၸၢႆး ယူႇၼႂ်းတွင်ႉ ဢလိူင်ႇဢလႄႇတမ်ႇငႃႇ ၵူၼ်းႁႃပႃမီး 500 ၵေႃႉ တီႈမိူင်းသႃႇဝတ်ႉထိၼႆႉ ၸူဝ်းၵၼ်ၵႂႃႇႁႃပႃ ၽိူဝ်ႇၵႂႃႇႁႃပႃယဝ်ႉ သမ်ႉလႆႈပႃတူဝ်ယႂ်ႇတူဝ်လူင်မႃးၼႆႉ ၶဝ်ဢမ်ႇပၼ်တၢႆ။ ၽိူဝ်ႇဢဝ်မႃးယဝ်ႉၼႆႉ ၶဝ်မႃးၽႅဝ်တီႈႁိူၼ်း မႃးပၢတ်ႇတွင်ႉ ၶဝ်ပၢတ်ႇလွႆးလွႆး ၽိူဝ်ႇပၢတ်ႇတွင်ႉပႃၼႆႉၵေႃႈ ယႃႉသႂ်ႇလုၵ်ႈဢွၼ်ႇ လႆႈလုၵ်ႈဢွၼ်ႇဢွၵ်ႇမႃး ပဵၼ်လုၵ်ႈဢွၼ်ႇၸၢႆး ပဵၼ်လုၵ်ႈဢွၼ်ႇၸၢႆးၼႆႉ ၸင်ႇဢဝ်လုၵ်ႈဢွၼ်ႇၵေႃႉၼၼ်ႉ လုၵ်ႈဢွၼ်ႇၸၢႆးၼႆႉ မႃးဢၢပ်ႇ မႃးသၢၵ်ႈပၼ်ၸဝ်ႈၽူႈယႂ်ႇ ၶုၼ်ႁေႃၶမ်းပသေႇၼ တီႈၵေႃးသလရႃႇၸႃႇ မႃးသၢၵ်ႈပၼ်ယဝ်ႉၼႆႉ ၶုၼ်ႁေႃၶမ်းဢဝ်မႃးလဵင်ႉ ပဵၼ်လုၵ်ႈၵဵပ်း လုၵ်ႈၵဵပ်းလုၵ်ႈပိုင်ႈ ၶုၼ်ႁေႃၶမ်းပသေႇၼ တီႈၵေႃးသလရႃႇၸႃႇ မႃးလဵင်ႉဝႆႉယဝ်ႉ ယႂ်ႇမႃး ဢသၢၵ်ႈလႆႈ 7 ပီ တင်ႈၸိုဝ်ႈဢုပၶုတ်ႉ ဢုပၶုတ်ႉတထေႇရ ဢုပၶုတ်ႉၵုမႃႇရၼၼ်ႉ ဢသၢၵ်ႈ 7 ပီမႃးၼႆႉ ၸင်ႇမႃးဢၢပ်ႈပၼ်ၸဝ်ႈသႃႇရိပုတ်ႉတရႃႇ ၶႂ်ႈပူတ်ႇပဵၼ်ၸဝ်ႈသၢင်ႇဢွၼ်ႇ။ ၵမ်းၼႆႉ မၼ်းၸင်ႇမႃးထႃႁူဝ်ပွၵ်ႈတီႈၼိုင်ႈ ၼႆႉၵေႃႈ လႆႈပဵၼ်သေႃးတႃႇပၼ်ႇ၊ ထႃႁူဝ်ပွၵ်ႈတီႈသွင် လႆႈထိုင်သၵိတႃႇၵၢမ်ႇ၊ ထႃႁူဝ်ပွၵ်ႈတီႈသၢမ်ၼႆႉ ထိုင်ဢၼႃႇၵၢမ်ႇ၊ ၽိူဝ်ႇထႃႁူဝ်ၶုတ်ႇႁူဝ်ယဝ်ႉၼႆႉ လႆႈပဵၼ်ရႁၼ်းတႃႇၵမ်းလဵဝ်ဝႃႈ။ လႆႈၸိုဝ်ႈဝႃႈ ဢုပၶုတ်ႉ ၸဝ်ႈသၢင်ႇဢုပၶုတ်ႉ၊ ၵႂၢမ်းတႆးႁဝ်း သၢင်ႇဢုပုပ်ႈၼႃႇ၊ ၵႂၢမ်းတႆးႁဝ်း သၢင်ႇဢုပုပ်ႈ။ ပေႃးဝၼ်းဢွၵ်ႇဝႃႇမႃး လူဝ်ႇႁဵတ်းၵျွင်းသၢင်ႇဢုပုပ်ႈ ၵူႈႁေႃၵူႈႁိူၼ်းၼႆႉ ပႂ်ႉႁပ်ႉၽြႃးပဵၼ်ၸဝ်ႈ ၵူႈႁေႃၵူႈႁိူၼ်းၼႆႉ ၽိင်ႈထုင်းတႆးႁဝ်း ႁဵတ်းသၢင်ႇ ၶိင်ႇသၢင်ႇပုတ်ႈၼၼ်ႉ ဝႃႈၼၼ်။ ၶိင်ႇသၢင်ႇပုတ်ႈၼႆႉ မီးတေႃႇဝၼ်းမိူဝ်ႈၼႆႉဢႃႈ၊ ၽိင်ႈထုင်းတႆးႁဝ်းၼႆႉ မီးဢိူဝ်ႈ၊ တၢင်ႇမိူင်းၼႆႉမီး၊ မီးတႆးႁဝ်းၵူၺ်း ၼပ်ႉယမ်ၵၼ်သိုပ်ႇမႃး တေႃႇဝၼ်းမိူဝ်ႈၼႆႉ ၶိင်ႇသၢင်ႇပုတ်ႈၼႆႉ မီးဝႆႉ။ ၵမ်းၼႆႉမႃး ၸဝ်ႈသၢင်ႇဢုပၶုတ်ႉၼႆႉၵေႃႈ မီးသူး မီးၸူၵ်ႈ မီးလၢပ်ႈ ပႄႉၽီသူင်ၽီမၢၼ်း ငၢႆႈငၢႆႈ ၵႂႃႇတၢင်းလႂ်ၵေႃႈ ၽီၵေႃႈၼပ်ႉယမ် ၵူၼ်းၵေႃႈၼပ်ႉယမ် ဢသၢၵ်ႈသမ်ႉယိုၼ်းယၢဝ်းၼႃႇ။ ၵူၺ်းၵႃႈ ဢမ်ႇဢဝ်ၼိပ်ႉပၢၼ်ႇ ၸွမ်းၸဝ်ႈၽြႃးၵေႃးတမႁဝ်းဢႃႈ။ ၸဝ်ႈသၢင်ႇဢုပုပ်ႈၼႆႉ ၵွပ်ႈဝႃႈ မီးဝူတ်ႈဝႆႉမိူဝ်ႈ ပဵၼ်ပေႃႈၵႃႉၸွမ်းၵၼ် ၸွမ်းဢလွင်းၽြႃးပဵၼ်ၸဝ်ႈဢရိယမိတ်ႉတေႇ ဢလွင်းၽြႃးပဵၼ်ၸဝ်ႈၵေႃးတမ ပဵၼ်ပေႃႈၵႃႉၸွမ်းၵၼ် မိူဝ်ႈယၢမ်းၼၼ်ႉ။ ပေႃႈၵႃႉၽြႃးပဵၼ်ၸဝ်ႈၵေႃးတမသမ်ႉ မေႃလႃႇမေႃဝႃႉ မေႃဝႃႈႁင်းလုၵ်ႈၼွင်ႉပွင်ပၢႆ သူပ်းယွႆႈသူပ်းယႅမ်ႉၼၼ်ႉၼႃႇ။ လုၵ်ႈၼွင်ႉသမ်ႉဝႃႈ ဢႃႈ ၵေႃႈမိူဝ်းၸွမ်းပေႃႈၵႃႉၵေႃႉၼႆႉဢႃႈ ၵေႃႈတေမိူဝ်းႁႃပေႃႈၵႃႉၵေႃႉမႂ်ႇ ၵေႃႈတေမိူဝ်းႁႃပေႃႈၵႃႉ ဢလွင်းဢရိယမိတ်ႉတေႇပုၼ်ႉ၊ မိူဝ်းၼိပ်ႉပၢၼ်ႇၵေႃႈ မိူဝ်းၼိပ်ႉပၢၼ်ႇၸွမ်းၽြႃးဢရိယမိတ်ႉတေႇပုၼ်ႉလႃႈ ၼႆဝႃႈၼႆယဝ်ႉၼႃႇ။ မၼ်းၵေႃႈမိူဝ်းဢဝ်ၼိပ်ႉပၢၼ်ႇတိူဝ်ႉ ယၢမ်းလဵဝ်ယင်းမီးၸိတ်ႉမီးၸႂ် ဢုပၶုတ်ႉတထဵၼ် ၶဝ်ႈၼမ်ႉၵေႃႈလႆႈ ၶဝ်ႈလိၼ်ၵေႃႈလႆႈ ၵႂႃႇတၢင်းလႂ်ၵေႃႈလႆႈ ၼႆဝႃႈၼႆ။ ၵွပ်ႈပိူဝ်ႈမၼ်းၸဝ်ႈပဵၼ်လုၵ်ႈပႃ မီးတေႇၸေႃးဢၼုၽေႃး ၵမ်းၼႆႉမႃး ဝၢႆးသေ ၽြႃးပဵၼ်ၸဝ်ႈ ဢပရိၼိပ်ႉပၢၼ်ႇၵႂႃႇယဝ်ႉ ၶုၼ်ႁေႃၶမ်း ဢသေႃးၵ ထမ်ႇမရႃႇၸႃႇၼႆႉ မႃးပိဝ်သႃႇသၼႃႇ သၢင်ႈဝတ်ႉသၢင်ႈၵျွင်း 84,000 ၵွင်းမူး 84,000 ႁူႇ 84,000 သူႇ မႆႉယွင်ႇပေႃးထိၶမ်း 84,000 တူၼ်ႈ ႁဵတ်းပွႆး 7 ပီ 7 လိူၼ် 7 ဝၼ်း ႁဵတ်းပွႆး 7 ပီ 7 လိူၼ် 7 ဝၼ်းၼႆႉၵေႃႈ ၵမ်းၼႆႉ ၽီသုင်ၽီမၢၼ်း မႃးသုၵ်ႉမႃးၵဝ်း ၸဝ်ႈမႁႃႇဢုပၶုတ်ႉတထဵၼ်ၼႆႉ ၸင်ႇသၢၼ်ႇၼႆႉ မိူဝ်းပႄႉပၼ် ၽီသုင်ၽီမၢၼ်း။ ၽီသုင်ၽီမၢၼ်းၼႆႉ ၽၢၼ်ႇႁဵတ်းဝူဝ်းမႃး လိုပ်ႈၵူၼ်းတင်းလၢႆ၊ မႁႃႇဢုပၶုတ်ႉတထဵၼ်သမ်ႉ ၽၢၼ်ႇပဵၼ်သိူဝ် ၵႂႃႇၶူပ်းဝူဝ်း။ ၵမ်းၼႆႉမႃး ၽီသုင်ၽီမၢၼ်း ၵၢၼ်ႉၵႂႃႇယဝ်ႉ။ ၵမ်းၼႆႉမႃးၼႃႇ မၼ်းယွမ်းၵၢၼ်ႉ ၸဝ်ႈဢုပၶုတ်ႉတထဵၼ် ၸင်ႇယပ်ႉဢဝ်ၽီသုင်ၽီမၢၼ်းၼႆႉ ၵႂႃႇမတ်ႉတိတ်းလွႆသဝ်မိူင်း ဢဝ်မႃတူႇမႃၼဝ်ႈ ႁွႆႈၶေႃးမၼ်းၼႆႉ မၼ်းၵေႃႈ ႁွင်ႉတဵၼ်ႈတဵၼ်ႈသၼ်ႇသၼ်ႇ လွႆသဝ်မိူင်း ပေႃးသၼ်ႇပေႃးဝႆ မၼ်းၸင်ႇယွမ်းပဵၼ်တပႄး ၸဝ်ႈၽြႃးပဵၼ်ၸဝ်ႈသေလႄႈ ၸဝ်ႈမႁႃႇဢုပၶုတ်ႉတထဵၼ် ၸင်ႇထၢမ်ဝႃႈ မႂ်းၸွင်ႇယၢမ်ႈႁၼ် ၽြႃးပဵၼ်ၸဝ်ႈၵေႃးတမႁႃႉ ပဵၼ်ၸိူင်ႉႁိုဝ်ဝႆႉ ႁႂ်ႈမႃးၽၢၼ်ႇၼႄၵဝ်လူးၼႆ။ မၼ်းၸင်ႇ ၽီသုင်ၽီမၢၼ်းၼႃႇ ၸင်ႇမႃးၽၢၼ်ႇပဵၼ်ၽြႃးဢရိယမိတ်ႉတေႇ ၽြႃးပဵၼ်ၸဝ်ႈၵေႃးတမႁဝ်းၼႆႉ ၼင်ႈၽႃႇဝၼႃႇၼႆႉ တေႃႇတႄႉ ၽႃႈဝႆပႅၼ်မႃးဢိတ်းၼိုင်ႈၵေႃႈ ပဵၼ်ၽြႃးသိင်ႇၵ ၽြႃးၵေႃႇမိူင်းၼႃႇ ပဵၼ်ၽြႃးသိင်ႇၼိုင်ႈ တေႃႇဝၼ်းမိူဝ်ႈၼႆႉ။ မိူင်းသီႇရိလင်ႇၵႃႇ မိူင်းထႆး မိူင်းယွၼ်းႁဝ်းၼႆႉၵေႃႈ ႁဵတ်းပဵၼ်ၽြႃးၸဝ်ႈသိင်ႇၼိုင်ႈၼၼ်ႉ။ ၽြႃးၸဝ်ႈသိင်ႇ တီႈမိူင်းၵဵင်းမႆႇႁဝ်းၼႆႉ ပဵၼ်ပိုၼ်းၽြႃးဢုပၶုတ်ႉတထဵၼ် ႁဵတ်းဝႆႉၼၼ်ႉၼႆႉ။ ၽြႃးၸဝ်ႈသိင်ႇၼိုင်ႈ ဝတ်ႉၽြႃးသိင်ႇ ဝရဝိႁၢၼ်ၼႆႉ ပဵၼ်ၽြႃးသိင်ႇ တီႈၽြႃးမႁႃႇဢုပၶုတ်ႉတထဵၼ် ၽၢၼ်ႇဝႆႉ မႃးသိုပ်ႇမႃးၽႅဝ် မိူင်းၵဵင်းမႆႇ ယၢမ်းလဵဝ်ၼႆႉ ၼႆဝႃႈၼႆ။ မၼ်းသိုပ်ႇပိုၼ်းမႃး တႄႇမိူဝ်ႈၼၼ်ႉမႃး။ ၵမ်းၼႆႉမႃး ၽီသုင်ၽီမၢၼ်း ၽၢၼ်ႇယဝ်ႉ ၸင်ႇၸႂ်ႉၵူၼ်းမႃးလေႃႇ မႃးသွၼ်းမႃးလေႃႇ ပဵၼ်ၽြႃးပဵၼ်ၸဝ်ႈသိင်ႇႁႃႉ သိင်ႇၼိုင်ႈ ၽြႃးသိင်ႇၼိုင်ႈ သိုပ်ႇတၢမ်းမႃး တေႃႇဝၼ်းမိူဝ်ႈၼႆႉ။ ၽြႃးဢုပၶုတ်ႉ ၸဝ်ႈဢုပၶုတ်ႉတထဵၼ်ၼႆႉၵေႃႈ ပႄႉၽီသုင်ၽီမၢၼ်း ဢဝ်ၼႆႉၵႂႃႇ မႃးယႃႇပေမႃးၽိတ်းၵူၼ်းဝၢၼ်ႈၵူၼ်းမိူင်း။ ၽီသုင်ၽီမၢၼ်းၵေႃႈ သူးတွင်းပဵၼ်ၸဝ်ႈၽြႃးမႁႃႇဢုပၶုတ်ႉတထဵၼ် ပႆႇဢဝ်ၼိပ်ႉပၢၼ်ႇတိူဝ်ႉ ၵိူတ်ႇယင်းလွင်ႈလွင်ႈလႆလႆ ၵႂႃႇၵႂႃႇမႃးမႃး ပေႃးထိုင်လိူၼ်လပ်းလိူၼ်မူၼ်း လိူၼ်သီႇမူၼ်းၼႆႉၵေႃႈ မႃးဝႆႈၽြႃး ဝႆႈထၢတ်ႈၵူႈတီႈ မႃးတုင်းသွမ်း ၵူႈဝၢၼ်ႈၵူႈမိူင်း ပေႃးၽႂ်မီးၵုင်ႇမီးပုၼ်ၼႆႉ လႆႈႁူပ်ႉလႆႈယႃး လႆႈပဵၼ်သထေး ဢုပၶုတ်ႉတထဵၼ်ၼႆႉ။ ဢၼ်ၼႆႉ ၶႆႈၼႄပၼ်ၶိူဝ်း ၸဝ်ႈသၢင်ႇဢုပုပ်ႈ ၼႆႉၵေႃႈ ယဝ်ႉၵၼ်ၼႆၼိုင်ႈ။ တေႃႈလူဝ်ႇ မၼ်းၸဝ်ႈလူႇတၢၼ်းႁၢၵ်ႈပၼ်မႃၵူၺ်း ၵုသူဝ်ႇယင်းလႆႈတႃႇၼႆႉ။ ႁဝ်းတၢၼ်းၶဝ်ႈသွမ်းၽၵ်းသွမ်းလီလီငၢမ်းငၢမ်း ႁဝ်းတေလႆႈၵုသူဝ်ႇၵႃႈႁိုဝ်ၼိုင်ႈ။ သူၵဝ်ႁႃးလူႇတွင်းဝႆႉ ၵူႈၵေႃႉၵူႈၵူၼ်း ပိုၼ်းၸဝ်ႈသၢင်ႇဢုပုပ်ႈၼႆႉ ႁႂ်ႈလႆႈတွင်းဝႆႉ ၵူႈၵေႃႉၵူႈၵူၼ်း။ ၵႃႈၼႆႉ တေၶႆႈၼႄပၼ်